ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ်ထႅင်ႈၼႆႉၶႃႈၼေႃႈ။ ၶႃႈၵေႃႈတေမီးတိုဝ်ႉတၢင်းလႆႈဢဝ် ၾူၼ်းႁူဝ်ႇဝေႇမႃးၼႆႉၶႃႈၼေႃႈ။ ဢမ်ႇၸႂ်ႈႁူဝ်ႇဝေႇၼႆႉၶႃႈၼေႃႈ၊ ပဵၼ်သျၢဝ်းမီႇၼႆႉၶႃႈၼေႃႈ၊ သျၢဝ်းမီႇၼႆႉၶႃႈ မီးတိုဝ်ႉတၢင်းလႆႈမႃးဢဝ်သျၢဝ်းမီႇၶိုၼ်ႈၼႆႉ ပီႈၼွင်ႉၶဝ် သႂ်ႇလိၵ်ႈတႆးၼႆႉ ပီႈၼွင်ႉၶဝ်ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၽႂ်ၸႂ်ႉ ၾူၼ်းသျၢဝ်းမီႇ ဢၼ်ၼႆႉၼႆႉၵေႃႈ ၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃး ဢမ်ႇပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ၊ သပ်ႉသၶရၢႆႉ ၼႆႉၶႃႈၼေႃႈ။ တီႈလႅင်လႅင်ၸိူင်ႉၼႆၶႃႈၼေႃႈ။ တိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ၼႆႉၶႃႈၼေႃႈ၊ ပၼ်ဢဵၼ်ပၼ်ႁႅင်း ယႂ်ႇၼမ်သေၵမ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးမိူဝ်းၼႃႈမႃး တေမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်ၶလိပ်ႉ ၶိုၼ်ႈမႃးပၼ်ပီႈၼွင်ႉၶဝ် လႆႈတူၺ်းၼမ်ၼမ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၾူၼ်းၼႆႉၶႃႈၼေႃႈ၊ တေပဵၼ် တီႈၼႆႈၼႆႉၶႃႈၼေႃႈ about phone ၼႆႉၶႃႈၼေႃႈ၊ မႃးတီႈၵၢၼ်တင်ႈ setting ၼႆႉၶႃႈၼေႃႈ၊ ယဝ်ႉတီႈ about phone ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် Redmi ၼႆႉၶႃႈၼေႃႈ၊ Redmi S2 ၼႆႉၶႃႈၼေႃႈ၊ Android 8.1.0 ၼႆႉၶႃႈၼေႃႈ။ တူဝ်ၼႆႉၵေႃႈ ဢွၵ်ႇမႃးမိူဝ်ႈပီ 2018 လိူၼ်ထီႉ 8 ၼႆႉၶႃႈၼေႃႈ။ တူဝ်ၼႆႉတေမီး RAM 3 ၵိပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၵဵပ်းၼႂ်းၶိူင်ႈ ၼႆႉၶႃႈၼေႃႈ 32 ၵိပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေလႆႈ တေလူင်းလိၵ်ႈတႆးၼႆ တေႁဵတ်းၸိူင်ႉႁိုဝ် ၼႆႉၶႃႈၼေႃႈ။ ဢၼ်ၼႆႉ ငၢႆႈငၢႆႈ ၼႆႉၶႃႈၼေႃႈ၊ ငၢႆႈသေ vivo oppo ၵွၼ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတီႈ Play Store ၼႆႉၶႃႈၼေႃႈ၊ တေလႆႈမီး ဢိၼ်ႇထိူဝ်ႇၼႅတ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးၸၼ်ဢဝ် ၶီးပွတ်ႉလိၵ်ႈတႆးႁဝ်းၶႃႈ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ SSK ၶီးပွတ်ႉ ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ SSK ၶီးပွတ်ႉ ၼႆႉၶႃႈၼေႃႈ။ Install ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈ ၶီးပွတ်ႉ တွၼ်ႈတႃႇတေတႅမ်ႈလိၵ်ႈတႆး ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၼႆႉၶႃႈၼေႃႈ၊ ၵႂႃႇတဵၵ်းတီႈ ဢီႈသင်ၵေႃႈ MIUI ၼႆႉၶႃႈၼေႃႈ။ ဢၼ်ၼႆႉၶႃႈ MI ၶိုၼ်ႈမႃးၸိူင်ႉၼႆၶႃႈၼႃႇ၊ တႅမ်ႈ MI ၵေႃႈ ၶိုၼ်ႈမႃးယဝ်ႉၼႆႉၶႃႈၼေႃႈ။ MIUI ၼႆႉၶႃႈၼေႃႈ၊ Custom Font Installer ၼႆႉၶႃႈၼေႃႈ၊ တေပဵၼ်လူဝ်ႇၵူဝ်ႇသီတူဝ် A ၼႆႉၶႃႈၼေႃႈ၊ လႅင်လႅင်ၼႆႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈ တွင်းလူဝ်ႇၵူဝ်ႇဝႆႉၼႆႉၶႃႈၼေႃႈ၊ ယဝ်ႉၵေႃႈ တဵၵ်း Install ၼႆႉၶႃႈၼေႃႈ။ တိတ်းတင်ႈသွင်ဢႅပ်ႉၼႆႉၵူၺ်းၼႆႉၶႃႈၼေႃႈ၊ သႂ်ႇဢႅပ်ႉသွင်ဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတိတ်းတင်ႈယဝ်ႉၼႆ ပိုတ်ႇၵမ်းလဵဝ်ၵေႃႈလႆႈၼႆႉၶႃႈၼေႃႈ။ ဢမ်ႇပိုတ်ႇၵေႃႈ မႃး ပီႈၼွင်ႉၶဝ်မႃးတူၺ်း တၢင်းၼွၵ်ႈၼႆႉလႆႈၼႆႉၶႃႈၼေႃႈ။ တေမီးဢႅပ်ႉဢၼ်ၼႆႉၶိုၼ်ႈမႃးၼႆႉၶႃႈၼေႃႈ။ ဢႅပ်ႉသွင်ဢၼ်တီႈၶႃႈႁဝ်းၸၼ်မႃးမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ တီႈၼႆႈၶႃႈ တေမီး MIUI ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ပေႃးႁဝ်းၶႃႈမႃးတီႈၼႆႈ လီသုတ်းၼႆႉ ႁဝ်းၶႃႈၵေႃႈ တဵၵ်းပၼ်တီႈဝႃႈ allow ၼႆၶႃႈၼေႃႈ၊ တဵၵ်းတီႈၼႆႈၶႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး ဢီႇမူဝ်ႇၵျီႇ ၼႆၶႃႈၼေႃႈ၊ ပဵၼ်ၶႅပ်းႁၢင်ႈၼႆၶႃႈ။ ယဝ်ႉၵေႃႈ တီႈၼႆႈၼႆႉ ပဵၼ်ၵႃႇလႃႇၼႆ ၾွၼ်ႉတီႈဢၼ်မီးတူဝ် မီးသီၼႆၶႃႈၼေႃႈ။ ယဝ်ႉၵေႃႈ ၶူး တီႈၼႆႈၵေႃႈ တေပဵၼ်ၾွၼ်ႉတီႈႁၢင်ႈလီမိူၼ်ၵၼ်ၼႆၶႃႈၼေႃႈ၊ ငေႃးငေႃးၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇၵူဝ်ႇၼႆႉ လူဝ်ႇၵူဝ်ႇၼႆႉ ဢၼ်ၼႆႉ ၶႃႈႁဝ်းၸၢမ်းသႂ်ႇတူၺ်းမိူဝ်ႈၵႆႈၼႆၶႃႈၼေႃႈ။ မၼ်းမီးၼႆၶႃႈၼေႃႈ။ ပေႃးဝႃႈ ဢမ်ႇပႆႇယၢမ်ႈသႂ်ႇသေပွၵ်ႈၼႆ ၼႆႉတေဢမ်ႇမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇၵေႃႈလႆႈၼႆၶႃႈ ဢမ်ႇဢဝ်ဢွၵ်ႇၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇပႆႇမီး ဢၼ်သွင်တူဝ်ၼႆႉ တေႁဵတ်းၸိူင်ႉႁိုဝ်ၼႆၵေႃႈ ပီႈၼွင်ႉၶဝ်မႃးတီႈသၢမ်ၶိတ်ႇ တၢင်းၼိူဝ်ၼႆႉၶႃႈၼေႃႈ။ တီႈသၢမ်ၶိတ်ႇ ဢၼ်ပဵၼ်မေႇၼူးၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ ၼႂ်းၼႆႉ မၼ်းတေမီးမႃးတီႈဝႃႈ ဢေႃႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီး ၶျၢႆးၼိတ်ႉ မျၢၼ်ႇမႃႇ ၼႆၶႃႈၼေႃႈ။ ယဝ်ႉၵေႃႈ ပဢူဝ်း ၼႆၶႃႈ။ ယဝ်ႉၵေႃႈ သျၢၼ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ လိၵ်ႈတႆးႁဝ်းၶႃႈၼႆႉ တေပဵၼ် သျၢၼ်းၼႆႉၼႆၶႃႈၼေႃႈ၊ တဵၵ်းလိူၵ်ႈတီႈသျၢၼ်းၼႆႉ တေမီးလိၵ်ႈတႆးတင်းၼမ်တင်းလၢႆၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉတွၼ်ႈတႃႇပဵၼ်ၸၢဝ်းၶိူဝ်းပဢူဝ်းၼႆၵေႃႈ ဢဝ်လိၵ်ႈပဢူဝ်းၼႆႉလႆႈၼႆၶႃႈၼေႃႈ။ ၵူၼ်း ၸႂ်ႉလိၵ်ႈမၢၼ်ႈၼႆၵေႃႈ ဢဝ်မျၢၼ်ႇမႃႇ ပႃႇမိတ်ႉၼႆၶႃႈၼေႃႈ၊ တေမီးမျၢၼ်ႇမႃႇ ယူႇၼီႇၶူတ်ႉ မျၢၼ်ႇမႃႇ ၸေႃႇၵျီႇ ၼႆမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶဝ်တေလူင်းလိၵ်ႈတႆးၼႆလႄႈ ၶဝ်ႈၵႂႃႇတီႈသျၢၼ်းၼႆ တၢင်းတႂ်ႈၼႆၶႃႈၼေႃႈ။ဢၼ်ၼႆႉၵေႃႈ ပေႃးဝႃႈၶဝ်ႈမႃးတီႈသျၢၼ်းၼႆႉ တေမီး လိၵ်ႈၸေႃႇၵျီႇတႆးၵေႃႈ ပႃးမႃးယူႇၼႆၶႃႈၼေႃႈ။ ၸေႃႇၵျီႇတႆးၼႆၶႃႈ မိူင်းမၢၼ်ႈၵမ်ႈၽွင်ႈ ၶဝ်တေၸႂ်ႉၸေႃႇၵျီႇတႆးၼႆၶႃႈၼေႃႈ။ ဢေႃႈၶႃႈ ပေႃးတီႈတႆးတႄႉၵေႃႈ ထုၵ်ႇလီၸႂ်ႉၵၼ်ပဵၼ်ယူႇၼီႇၶူတ်ႉၼမ်ၼမ်ၼႆၶႃႈၼေႃႈ။ လိၵ်ႈတႆးႁဝ်းၶႃႈ တေႁႂ်ႈႁိူင်းၶိုၼ်ႈယႂ်ႇၵႂႃႇမိူဝ်းၼႃႈၼႆၶႃႈၼေႃႈ။ ဢၼ်ပိူၼ်ႈ ႁွင်ႉႁပ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸေႃႇၵျီႇတႆးၼႆႉ လွၵ်းမိုဝ်းဢမ်ႇပဵၼ်သတႅၼ်ႇတၢတ်ႉၼႆၶႃႈၼေႃႈ ဢမ်ႇမႃႇတထၢၼ်ၼႆၶႃႈၼေႃႈ ၵႂၢမ်းထႆးတႄႉ။ ယွၼ်ႉပိူဝ်ႈၼၼ် ပိူၼ်ႈဢမ်ႇႁွင်ႉႁပ်ႉလိၵ်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇသႂ်ႇမႃးပၼ်ၼႂ်းၶွမ်းၼႂ်းသင်ၸိူဝ်းၼႆႉၼႆၶႃႈၼေႃႈ လႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈတိုၵ်းသူၼ်းႁႂ်ႈၸႂ်ႉ US တေပဵၼ် ၾွၼ်ႉ ယူႇၼီႇၶူတ်ႉ ၼႆၶႃႈၼေႃႈ။ ဢေႃႈၶႃႈ ယူႇၼီႇၶူတ်ႉ လီတီႈသုတ်းၼႆၶႃႈၼေႃႈ။ မိူဝ်းၼႃႈမႃးၵေႃႈ တေလႆႈၸႂ်ႉၵၼ်ၼမ်ၼမ်ၼႆၶႃႈၼေႃႈ။ ပီႈၼွင်ႉၶဝ် ၵျိူၵ်ႈၾွၼ်ႉဢၼ်လႂ်ၼႆၵေႃႈ လိူၵ်ႈဢဝ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾွၼ်ႉ ယူႇၼီႇၶူတ်ႉ တင်းမူတ်း ပွင်ၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈတီႈ တေပဵၼ် ၼမ်ႉၶူင်းၼႆၶႃႈၼေႃႈ။ NK သမၢတ်ႉ 2 ၼႆ ၸၢမ်းတူၺ်းၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေၶိုၼ်ႈမႃး မၢင်ပွၵ်ႈမၼ်းတေမီး ဢႅပ်ႉဢၼ်ၼႆႉ တေမီးၸေႃႇၺႃႇဢိတ်းဢိတ်းၼႆၶႃႈၼေႃႈ။ ၶၢမ်ႈၵႂႃႇၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ မႃးတဵၵ်းတီႈ တၢဝ်းလူတ်ႇတီႈၼႆႈၼႆၶႃႈၼေႃႈ။ ၸၼ်ဢဝ် ၾွၼ်ႉတီႈႁဝ်းၶႃႈလူဝ်ႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးၸေႃႇၺႃႇၶိုၼ်ႈမႃးဢိတ်းၼႆၶႃႈၼေႃႈ။ ၶႃႈႁဝ်းဢမ်ႇထၢႆႇပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၶၢမ်ႈၼႆၶႃႈ။ ပေႃးပီႈၼွင်ႉၶဝ်တဵၵ်းၶၢမ်ႈၵႂႃႇ မၼ်းတေမီး ၸၼ်ဢဝ်မႃးယဝ်ႉ မၼ်းတေမီးဝႃႈ သႅတ်ႉၼႆၶႃႈၼေႃႈ။ ႁႂ်ႈႁဝ်းၶႃႈတင်ႈၼႆၶႃႈၼေႃႈ။ ၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး လၢႆးထီႉၼိုင်ႈ လၢႆးထီႉသွင် လၢႆးထီႉသၢမ်ၼႆၶႃႈ။ လၢႆးထီႉၼိုင်ႈၼႆႉ ပဵၼ်လၢႆးၵဝ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်လၢႆးမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်လၢႆးၵမ်းလိုၼ်းသုတ်းသေပိူၼ်ႈၼႆၶႃႈၼေႃႈ။ ၶႃႈႁဝ်းတေတိတ်းတၢမ်းတူၺ်း လၢႆးသၢမ်ၼႆႉၼႆၶႃႈၼေႃႈ။ ၵေႃႈတဵၵ်းတီႈၼႆႈၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇလိၵ်ႈတႆးၶႃႈ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၵေႃႈၶဝ် မၼ်းလၢတ်ႈဝႃႈ ႁႂ်ႈႁဝ်းၶႃႈ ၶဝ်ႈၵႂႃႇတီႈ ထီမ်းမႅၼ်ႇၼေႇၸႃႇ ၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉပလၢႆး ၼႆၶႃႈၼေႃႈ။ လိူၵ်ႈတီႈ NKS Smart ၼႆၶႃႈၼေႃႈ။ ႁဝ်းၵေႃႈတဵၵ်း ဢူဝ်ႇၶေႇ ပၼ်တီႈၼႆႈၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေၶဝ်ႈမႃးတီႈထိမ်း တီႈၼႆႈၼႆၶႃႈၼေႃႈ။ ပေႃးၶဝ်ႈမႃးတီႈထိမ်း တီႈၼႆႈၼႆ ႁႂ်ႈႁဝ်းၶႃႈၵႂႃႇလိူၵ်ႈတီႈပဵၼ် ၾွၼ်ႉလိၵ်ႈတႆးႁဝ်းၶႃႈသႂ်ႇမိူဝ်ႈၵႆႈၼၼ်ႉ တေၶဝ်ႈၵႂႃႇတီႈလႂ်ၼႆၼၼ်ႉၶႃႈၼေႃႈ။ ပီႈၼွင်ႉၶဝ်တေလႆႈၶဝ်ႈမႃးတီႈၶႅပ်းႁၢင်ႈၵူၼ်းလဵၵ်ႉလဵၵ်ႉ တီႈတၢင်းတႂ်ႈၼႆႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ တဵၵ်းတီႈၼႆႈၶႃႈ။ တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈထိမ်းၼႆၶႃႈၼေႃႈ။ ထိမ်းတီႈၼႆႈမီးသီႇဢၼ်ၼႆႉၼႆၶႃႈၼေႃႈ။ ထိမ်းၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ။ ဢၼ်ၼႆႉၵေႃႈ တီႈၼႆႈၼႆႉ ပီႈၼွင်ႉၶဝ်လိူၵ်ႈတီႈဢၼ်ပဵၼ် NKSS Smart 2 တီႈၼႆႈလႆႈၼႆၶႃႈၼေႃႈ။ ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢႅပ်ႉပလၢႆး ၼႆ တၢင်းတႂ်ႈမၼ်းၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ ဢၼ်တီႈၼႆႈၼႆႉ မၼ်းႁႂ်ႈႁဝ်းၶႃႈသႂ်ႇ ၾူၼ်းၼမ်ႇပႃႇ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ဢမ်ႇသႂ်ႇၵေႃႈလႆႈၼႆၶႃႈၼေႃႈ။ ထွႆလင်ဢွၵ်ႇၵႂႃႇၸၢမ်းတူၺ်းၼႆၶႃႈၼေႃႈ။ Third party source not support ဢၼ်ၼႆႉ ဢမ်ႇသပွတ်ႉၼႆၶႃႈဝႃႈၼေႃႈ။ ႁႂ်ႈႁဝ်းၶႃႈသႂ်ႇယၢင်ႇ မၢႆၾူၼ်း ဝႃႈသင်ဝႃႈၼႆၶႃႈၼေႃႈ။ ပေႃးမၼ်းဢမ်ႇသပွတ်ႉၸိူင်ႉၼႆၼႆ ပီႈၼွင်ႉၶဝ်ၶႃႈ ၵေႃႈမႃးတဵၵ်းတူၺ်းဢၼ်ထီႉသွင်ၼႆၶႃႈၼေႃႈ။ ၸွင်ႇမၼ်းဢဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ ဢႅပ်ႉပလၢႆး ၼႆထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈပီႈၼွင်ႉၶဝ်ၵေႃႈလိူၵ်ႈ ဢႅပ်ႉပလၢႆးမီႇ ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းသပွတ်ႉၼႆၶႃႈၼေႃႈ။ မၼ်းတေလႆႈလၢႆမဵဝ်းၼႆၶႃႈၼေႃႈ။ ႁဝ်းၶႃႈတဵၵ်း ဢႅပ်ႉပလၢႆးမီႇ တီႈဢၼ်မီးဝူင်ႈလဵပ်ႈသေ ဢႅပ်ႉပလၢႆးမီႇ ၼႆၶႃႈၼေႃႈ။ ၵေႃႈတဵၵ်းဢၼ်ၼႆႉၶႃႈ။ ဢၼ်ၼႆႉၼႆႉ ၸႂ်ႉလႆႈၵမ်းသိုဝ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇ တႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေၸၢမ်းတူၺ်းၼႄပီႈၼွင်ႉၶဝ်ၵွၼ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈ လႅၵ်ႈလၢႆႈၾွၼ်ႉမၼ်းၵေႃႈ ၵႂႃႇမႃးမႃးၼႆၵေႃႈ ၶဝ်ႈၵႂႃႇတီႈပဵၼ်ထိမ်းတီႈၼႆႈၶႃႈၼေႃႈ။ ၶဝ်ႈမႃးတီႈလူဝ်ႇၵူဝ်ႇထိမ်းၼႆႉၶႃႈၼေႃႈ။ ၶဝ်ႈမႃးတီႈထိမ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈၼႆႈမိူၼ်ၵဝ်ႇၼႆၶႃႈၼေႃႈ။ တီႈၶႅပ်းႁၢင်ႈႁူဝ်ၵူၼ်းလဵၵ်ႉလဵၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈထိမ်းတၢင်းၼိူဝ်ၼႆႉၼႆၶႃႈၼေႃႈ။ ၵေႃႈတီႈၼႆႈၼႆၶႃႈၼေႃႈ။ လၢႆႈၵႂႃႇလၢႆႈမႃးၼႆၶႃႈၼေႃႈ။ ၶႂ်ႈၶိုၼ်းမႃးဢၼ်ၵဝ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈသႂ်ႇထိမ်းမၼ်းလၢႆလၢႆဢၼ် ၶႂ်ႈပိၼ်ႇၾွၼ်ႉလၢႆလၢႆ မိူၼ်ၸိူင်ႉလိၵ်ႈတႆးႁဝ်းၶႃႈ မီးလၢႆဢၼ်ၼႆၼၼ်ႉၶႃႈၼေႃႈ။ ၶႂ်ႈလႆႈၼမ်ၼမ်ၼႆၵေႃႈလႆႈယူႇၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ပီႈၼွင်ႉၶဝ် ၸိူင်ႉႁဝ်းၶႃႈ ၶဝ်ႈၵႂႃႇတီႈ MUI Custom Font ၼႆၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ တီႈၼႆႈပဵၼ်ထိမ်း ၵေႃႈတီႈၼႆႈလႆႈသႂ်ႇပွၵ်ႈလဵဝ်ၵူၺ်းၼႆၶႃႈၼေႃႈ။ မႃးထႅင်ႈဢဝ်ၼႆၶႃႈၼေႃႈ။ သႅတ်ႉတိင်ႇ ဢၼ်ၼႆႉလႆႈၶႃႈ။ ၵေႃႈမႃးလႅၵ်ႈလၢႆႈတီႈၼႆႈၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ မႃးတီႈႁူမ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးယဝ်ႉတူဝ်ႈလီငၢမ်းၼႆၶႃႈ ႁဝ်းၶႃႈၵေႃႈမႃးတင်ႈၶီးပွတ်ႉၶႃႈၼေႃႈ။ ၶီးပွတ်ႉတီႈၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတင်ႈတီႈ select input language တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈၼႆႈၶႃႈၼေႃႈ။ ပိၵ်ႉဢၼ်တၢင်းၼိူဝ် use system language ပိၵ်ႉတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈပိုတ်ႇဢၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ၶႂ်ႈလႆႈလိၵ်ႈတႆးၼႆၵေႃႈ ပိုတ်ႇတီႈၼႆႈ၊ ၶႂ်ႈလႆႈၸေႃႇၵျီႇတႆးၼႆၵေႃႈ ပိုတ်ႇဢၼ်ၼႆႉပႃးၼႆၶႃႈၼေႃႈ။ ၶႂ်ႈလႆႈမၢၼ်ႈယူႇ ၸေႃႇၵျီႇမျၢၼ်ႇမႃႇၼႆၵေႃႈလႆႈ ၸေႃႇၵျီႇယူႇၼီႇၶူတ်ႉ ႁဝ်းၵေႃႈပိုတ်ႇမူတ်းမူတ်း လိၵ်ႈတႆးမၢဝ်းၵေႃႈမီးၼႆၶႃႈၼေႃႈ။ ၵေႃႈယၢမ်ႈၸႂ်ႉၵၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ် လိၵ်ႈတႆးယူႇၼီႇၶူတ်ႉ ယဝ်ႉၵေႃႈ လိၵ်ႈမၢၼ်ႈယူႇၼီႇၶူတ်ႉ ယဝ်ႉၵေႃႈ တႆးမၢဝ်း ဢင်းၵိတ်ႉ ထႆးၼႆၶႃႈၼေႃႈ။ ထႆးၵေႃႈဢဝ်ပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇၵႂႃႇၶိုၼ်းသေ ယဝ်ႉၵေႃႈ တီႈၼႆႈၼႆႉ enable keyboard ၼႆၶႃႈၼေႃႈ။ ၵေႃႈပိုတ်ႇၶီးပွတ်ႉ SSK ႁဝ်းၶႃႈၼႆႉ ပိုတ်ႇႁႂ်ႈမၼ်းသွင်ႇဝႆႉၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈၸႂ်ႉမၼ်းၼႆၶႃႈ ပိုတ်ႇႁႂ်ႈမၼ်းၶဵဝ်ဝႆႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁူၼ်လင်ၼႆၶႃႈၼေႃႈ။ ယဝ်ႉၵေႃႈ choose keyboard ၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတဵၵ်း SSK keyboard, SS keyboard ၼႆၶႃႈၼေႃႈ။ SS ၶီးပွတ်ႉၼႆႉၵေႃႈ တေပဵၼ် သျၢၼ်းသတဵၵ်ႉ ၶီးပွတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇတႅမ်ႈၸၢမ်းတူၺ်းလႆႈယဝ်ႉၼႆၶႃႈၼေႃႈ။ တီႈၼႂ်းၵူးၵိူဝ်ႇ ဢမ်ႇဝႃႈ ၼႂ်းၾဵတ်ႉပုၵ်ႉ ဢမ်ႇဝႃႈ ယူႇထုပ်ႉ ဢမ်ႇဝႃႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၼႆႈၼႆၶႃႈ။ တီႈ မိူၼ်ၸိူင်ႉႁဝ်းၶႃႈ တေတႅမ်ႈလိၵ်ႈတႆးၼႆၶႃႈ။ တီႈၼႆႈၼႆႉ ပေႃးဝႃႈ ပီႈၼွင်ႉၶဝ် မႃးတဵၵ်းတီႈၼႆႈ ဢမ်ႇဢွၵ်ႇၶႃႈၼေႃႈ။ ၵေႃႈၵႂႃႇမႄးတင်ႈထႅင်ႈၵမ်းၼႆၶႃႈၼေႃႈ။ ၶဝ်ႈမႃးတီႈ ၶီးပွတ်ႉတီႈၼႆႈထႅင်ႈၵမ်းၼႆၶႃႈ။ ယဝ်ႉၵေႃႈ select input language ၼႆၶႃႈၼေႃႈ၊ တၢင်းၼိူဝ်ၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပႆႇလႆႈပိုတ်ႇၼႆၶႃႈၼေႃႈ၊ မၼ်းၶိုၼ်းၵႂႃႇၶိုၼ်းတီႈၵဝ်ႇၼႆၶႃႈၼေႃႈ။ ဢဝ်ၶႃႈၵေႃႈ ပိၵ်ႉဢၼ်တၢင်းၼိူဝ်ၼႆႉသုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇဢၼ်တၢင်းတႂ်ႈၸိူဝ်းၼႆႉၼႆၶႃႈၼေႃႈ။ တေပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶိုၼ်းၵႂႃႇတႅမ်ႈတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႃးတီႈ ယူႇထုပ်ႉ ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလႅၵ်ႈလၢႆႈၶီးပွတ်ႉ ပႅၼ်ႈၽိမ်းမၼ်းတီႈၼႆႈၼႆၶႃႈၼေႃႈ။ ပႅၼ်ႈပေႃးၼႆၶႃႈ။ ဢၼ်ၼႆႉ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉ ၶႃႈတေတႅမ်ႈဝႃႈ ၸၢႆးၼႆၶႃႈၼေႃႈ။ ပွတ်းၵႆႇၶိုၼ်ႈ ၸမ်ႈၼႃႈ ၸၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢႆးသၢႆမၢဝ်း ၸၢႆးသႅၼ်ၾႃႉ ၸၢႆးယွႆႉ ၸၢႆးသူၼ်ႁႆး မၼ်းၵေႃႈတေဢွၵ်ႇမႃးၼမ်ၼမ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶဝ်ၶႂ်ႈတူၺ်း လၢႆးႁဵတ်းသင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လၢႆးသႂ်ႇၾွၼ်ႉၼႆၶႃႈၼေႃႈ လၢႆးတႆးၼႆၶႃႈၼေႃႈ လၢႆးသႂ်ႇလိၵ်ႈတႆးၼႆၶႃႈၼေႃႈ။ တေမီးလၢႆးသင်လၢႆလၢႆၼႆၶႃႈၼေႃႈ လၢႆးသႂ်ႇလိၵ်ႈတႆးၼႆၶႃႈ။ သင်ဝႃႈပီႈၼွင်ႉၶဝ်တႅမ်ႈလၢႆးသႂ်ႇလိၵ်ႈတႆးၼႆၶႃႈၼေႃႈ ဢၼ်ၼႆႉၵေႃႈတေမီး ဢွၵ်ႇမႃးလၢႆးသႂ်ႇလိၵ်ႈတႆးၼမ်ၼမ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢႆးသႂ်ႇၾွၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်တႅမ်ႈလႆႈလီငၢမ်းၼႆၶႃႈၼေႃႈ လိၵ်ႈတႆးမၢဝ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးတူၺ်းၼႆၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈႁဵတ်းဢမ်ႇလႆႈၼႆ ပီႈၼွင်ႉၶဝ်ၵေႃႈတူၺ်းပွၵ်ႈၼိုင်ႈဢမ်ႇၵႃး ပွၵ်ႈသွင်ပွၵ်ႈသၢမ်ၼႆၶႃႈၼေႃႈ တူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ယူႇထုပ်ႉၼႆႉ တူၺ်းလၢႆပွၵ်ႈၵေႃႈ ပိူၼ်ႈဢမ်ႇလႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇထၢမ်ပိူၼ်ႈတၢင်းၼွၵ်ႈၼႆၼႆႉ ထၢမ်ၵူႈၵမ်းၵူႈၵမ်း ဢၼ်လႂ်ၵေႃႈထၢမ် ထၢမ်ပိူၼ်ႈတေဢမ်ႇမီးၶၢဝ်းယၢမ်းတွပ်ႇပၼ်ႁဝ်းၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၼႆၶႃႈၼေႃႈ ဢမ်ႇၼၼ် ယူႇထုပ်ႉ တီႈပိူၼ်ႈဢဝ်ၶိုၼ်ႈၸိူဝ်းၼၼ်ႉၼႆၶႃႈၼေႃႈ ပီႈၼွင်ႉၶႂ်ႈတူၺ်း လၢႆပွၵ်ႈၵေႃႈလႆႈၼႆၶႃႈၼေႃႈ။ ပေႃးဢမ်ႇတၼ်းတူၺ်းၼႆၵေႃႈ ၶိုၼ်းထွႆလင်ႁႂ်ႈတူၺ်း ထွႆလင်ႁႂ်ႈတူၺ်းၼႆ ႁူၼ်လင်ႁႂ်ႈတူၺ်းတိၵ်းတိၵ်းၵေႃႈလႆႈၼႆၶႃႈၼေႃႈ။ ႁဵတ်းၸၢမ်းတူၺ်းလၢႆလၢႆလွပ်ႈၼႆၶႃႈၼေႃႈ ယႃႇပေယွမ်းသုမ်းၼႆၶႃႈၼေႃႈ။ ပေႃးပိူၼ်ႈလႆႈ ႁဝ်းၵေႃႈတေသႂ်ႇလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၾၢၵ်ႇထိုင်ပီႈၼွင်ႉၶဝ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။